ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတႄႉ ဢၼ်ပိူၼ်ႈဢမ်ႇႁၼ်ႁူဝ်တႆးႁဝ်းၶႃႈတႄႉ လႆႈႁၼ်တႅတ်ႈတႅတ်ႈတေႃးတေႃးၶႃႈ။ သိုၵ်းၵူဝ်းၵၢင်ႉၵေႃႈ ၶႂ်ႈယွၼ်းဢဝ်မိူင်းတႆး၊ သိုၵ်းလွႆၵေႃႈ ၶႂ်ႈယွၼ်းဢဝ်မိူင်းတႆး၊ သိုၵ်းဝႃႉၵေႃႈ ယွၼ်းဢဝ်မိူင်းတႆး။ ၵူၺ်းၵႃႈ ဢၼ်ၶဝ်ၶႂ်ႈလႆႈမိူင်းတႆးၼႆႉ တွင်းၶဝ်သမ်ႉယွၼ်းတီႈတႆးၶႃႈၼႄႇ။ ပေႃးဝႃႈၼႆၸိုင် ဢၼ်ၼႆႉၶႃႈ ပဵၼ်လွင်ႈဢၼ်လမ်ႇလွင်ႈယႂ်ႇလူင် ၼႂ်းၸိူဝ်ႉၶိူဝ်း ၸိူဝ်ႉၸၢတ်ႈႁဝ်းၶႃႈတႄႉတႄႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈလၢတ်ႈဢွၵ်ႇဝႃႈ ပဵၼ်ၸိူဝ်ႉၶိူဝ်းၸိူဝ်ႉၸၢတ်ႈႁဝ်းၶႃႈတႄႉတႄႉ ဢၼ်ဝႃႈၸၢဝ်းၶိူဝ်းဢၼ်ယူႇၼႂ်းၽႅၼ်ႇလိၼ်ႁဝ်းၶႃႈၼႆႉ ဢၼ်ယူႇၼႂ်းၽႅၼ်ႇလိၼ်မႄႈမိူင်းတႆးၼႆႉ ႁဵတ်းသင်လႄႈၶဝ်သမ်ႉၶႂ်ႈမီးၽႅၼ်ၵၢၼ် ၶႂ်ႈယွၼ်းထႅၵ်ႇၸႅၵ်ႇဢဝ်မိူင်းတႆးၼၼ်ႉ ပဵၼ်မိူင်းၶဝ်ၵႂႃႇ။ ဢၼ်တီႈၶဝ်ၶႂ်ႈယွၼ်းဢဝ်ၼၼ်ႉ သမ်ႉဢမ်ႇၸႂ်ႈတီႈတႆး သမ်ႉၵႂႃႇယွၼ်းတီႈမၢၼ်ႈ။ ဢၼ်ၼႆႉပွင်ႇဝႃႈ ပိူၼ်ႈဢမ်ႇၼပ်ႉ ဢမ်ႇသၢင်ႈ ဢမ်ႇယမ်ၵိၼ်တႆးႁဝ်းၶႃႈလႄႈ ပိူၼ်ႈဢမ်ႇၶႂ်ႈယူႇႁူမ်ႈတႆးႁဝ်းၶႃႈယဝ်ႉၼႆ။ ဢၼ်ၼႆႉပွင်ႇဝႃႈ ၸိူင်ႉႁိုဝ်ၶႃႈလႃႇ။ ၵူၼ်းလူင်ၼႂ်းပႃႇတီႇႁဝ်းၶႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်သူတႄႇငဝ်ႈႁဵတ်းပဵၼ်လွင်ႈပၢင်တိုၵ်းသိုၵ်းသိူဝ် တႆးတေႃႇတႆးတိုၵ်းၵၼ်မႃးၼႆႉ တေႃႇထိုင်ၶၢဝ်းယၢမ်းဝၼ်းမိူဝ်ႈၼႆႉၼႆႉ ပႆႇႁူႉတီႈပွင်ႇမၼ်းၶႃႈႁႃႉ။ ပႆႇမေႃထတ်းသၢင်မူၼ်ႉမႄးၶိုၼ်းဝႃႈ ႁဝ်းၽိတ်းတီႈလႂ် ယဝ်ႉႁဝ်းတေလႆႈမူၼ်ႉမႄးၶိုၼ်းတီႈလႂ် ႁဝ်းတေလႆႈၵႄႈၶႆဢၼ်လႂ်ၼႆ တွင်းၸဝ်ႈၶဝ်ပႃးဝူၼ်ႉထိုင်လႆႈၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးလၢတ်ႈဝႃႈ သူၸဝ်ႈတေၵႄႈၶႆမူၼ်ႉမႄးလႆႈၸိူင်ႉႁိုဝ် ႁဵတ်းသင်လႄႈ ၵမ်ႈၽွင်ႈၼႆၶႃႈၼႃႇ ႁဵတ်းႁိုဝ်လႄႈ ႁမ်ႉဝႃႈ ၶႃႈၸၢႆးဝၼ်း သႄႉၼႄးၸုမ်းၶူဝ်းၶဵဝ်ၼႆ။ ဢၼ်ၼႆႉ ဢမ်ႇၸႂ်ႈလႆႈလွင်ႈသႄႉၶႃႈ လွင်ႈတႄႉၼႆႉ သူၸဝ်ႈၶိုၼ်းဝူၼ်ႉတူၺ်းၶႃႈလႄႈ။ ဝႃႉၵေႃႈ SSPP ႁဝ်းၶႃႈ ယူႇၸွမ်းလႆႈ၊ မၢၼ်ႈၵေႃႈ SSPP ႁဝ်းၶႃႈ ယူႇၸွမ်းလႆႈ၊ သိုၵ်းလွႆၵေႃႈ SSPP ႁဝ်းၶႃႈ ယူႇၸွမ်းလႆႈ၊ သိုၵ်းၵူဝ်းၵၢင်ႉ SSPP ႁဝ်းၶႃႈ ယူႇၸွမ်းလႆႈ။ ၵူၺ်းၵႃႈ ဢၼ်ဢမ်ႇယူႇၸွမ်းလႆႈၼႆႉ သမ်ႉပဵၼ်ၸုမ်းသိုၵ်း RCSS ၼၼ်ႉၵေႃႈ ၶႃႈၶႂ်ႈထၢမ်ဝႃႈ ပဵၼ်သင်ၶႃႈ။ RCSS ၼႆႉ မၼ်းဢမ်ႇၸႂ်ႈတႆးၶႃႈႁႃႉ။ ၽူႈဢွၼ်ႁူဝ် ဢမ်ႇၸႂ်ႈတႆးၸႅတ်ႈၶႃႈႁႃႉ။ ယဝ်ႉ ၽူႈဢွၼ်ႁူဝ် ဢၼ်ဝႃႈ ၽၢႆႇ RCSS ဢမ်ႇၸႂ်ႈတႆးၸႅတ်ႈၼၼ်ႉ ၽႂ်ႁူႉ တွပ်ႇပၼ်ၶႃႈႁဝ်းမႃးဢိတ်းၶႃႈလူး။ ၸဝ်ႈႁဝ်းပဵၼ်ၵူၼ်းတီႈလႂ် ၸဝ်ႈႁဝ်းပဵၼ်ၵူၼ်းၸႃႇတိဢိူင်ႇလႂ် ၸႄႈဝဵင်းလႂ်ၼႆ ၸဝ်ႈၶဝ်ၶိုၼ်းလၢတ်ႈမႃးတူၺ်းၶႃႈ။ ယဝ်ႉၵေႃႈ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢၼ်ပဵၼ်ၽူႈဢုပ်ႉပိူင်ႇၵုမ်းၵမ်ဝႆႉ တပ်ႉသိုၵ်းသူၸဝ်ႈၼၼ်ႉ ပဵၼ်ၸဝ်ႈလႂ်တႄႉတႄႉ ယဝ်ႉႁဵတ်းၸွမ်းၶေႃႈၸီႉသင်ႇၽႂ်တႄႉတႄႉ။ မိူင်းတႆးလႄႈမိူင်းတႆး မိူင်းတႆးလႄႈမိူင်းတႆး ဢၼ်ဝႃႈၼႆႉ မိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းၵၢင်ၼႆႉ မၼ်းပဵၼ်ၶႄႈသၢမ်တွၼ်ႈၵူၺ်းၶႃႈၼႃႇ။ မၼ်းပဵၼ်ဝႆႉသၢမ်တွၼ်ႈၵူၺ်း။ ၵူၺ်းၵႃႈ ၼႂ်းသၢမ်တွၼ်ႈၼႆႉ ႁဝ်းတေဢဝ်ႁဵတ်းႁႂ်ႈမၼ်းပဵၼ်တွၼ်ႈလဵဝ် ပဵၼ်ၼႃႈတီႈတပ်ႉသိုၵ်းတႆးႁဝ်းၶႃႈဢၼ်လဵဝ် ၸွင်ႇပဵၼ်မႃးလႆႈႁႃႉၼႆ ၵဝ်ၶႃႈဝႃႈ ဢမ်ႇၸႂ်ႈၵဝ်ၶႃႈပဵၼ်ၵူၼ်းမိူင်းလႄႈ ၶႂ်ႈလႆႈၵူၺ်း။ ဢမ်ႇၸႂ်ႈဝႃႈ ၵဝ်ၶႃႈပဵၼ်ၵူၼ်းဢွၵ်ႇၶၢဝ်ႇ လၢႆႉသူတ်း ၾဵတ်ႉပုၵ်ႉ ဢွၼ်ႇၵူၺ်း ၶႂ်ႈလႆႈ ဢမ်ႇၸႂ်ႈၶႃႈ။ ၵူၼ်းတႆးႁဝ်းၶႃႈ တင်းၼမ် ၵမ်ႈပႃႈၼမ်ၼၼ်ႉ တိုၼ်းတေၶႂ်ႈလႆႈလွင်ႈၽွမ်ႉႁူမ်ႈ။ ဢၼ်တီႈၵူၼ်းၸၢဝ်းၶိူဝ်း ဢမ်ႇၶႂ်ႈယူႇပႃႈတႂ်ႈႁဝ်းၼႆႉ ၵွပ်ႈပိူဝ်ႈဝႃႈသင်ၶႃႈလႃႇ။ ၵွပ်ႈပိူဝ်ႈသင်ၼႆ တွင်းသူၸဝ်ႈၶဝ်ႁူႉၶႃႈၼႄႇ။ ၸွင်ႇႁူႉၶႃႈ။ ပေႃးသူၸဝ်ႈဢမ်ႇႁူႉ ၵဝ်ၶႃႈတေယွၼ်းလၢတ်ႈၼႄဢိတ်းဝႃႈ ႁဵတ်းသင်လႄႈ ပိူၼ်ႈဢမ်ႇၶႂ်ႈယူႇႁူမ်ႈတႆး ပိူၼ်ႈဢမ်ႇၶႂ်ႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇတႆး ၵွပ်ႈပိူဝ်ႈတႆးႁဝ်းဢမ်ႇမီးဢွၵ်းဢေႃတဵမ်ထူၼ်ႈမိူၼ်ပိူၼ်ႈၶဝ်။ ပိူၼ်ႈၵျေႃႉႁဝ်းႁဵတ်းသင်ၵေႃႈႁဵတ်းၸွမ်း၊ ပိူၼ်ႈၵျေႃႉႁဝ်းတၢႆၵေႃႈတၢႆ၊ ပိူၼ်ႈၵျေႃႉႁဝ်းၵႂႃႇမၢင်ၵၼ်ၵေႃႈ ႁဝ်းၵႂႃႇမၢင်ပိူၼ်ႈ ႁဝ်းၵႂႃႇမၢင်ၵၼ်။ ဢၼ်ၼႆႉ ၽႂ်တေၶႂ်ႈယူႇပႃႈတႂ်ႈႁဝ်းသေ ယူႇၸွမ်းၶေႃႈၸီႉသင်ႇႁဝ်းလႆႈၶႃႈလႃႇ။ ဢၼ်ၼႆႉၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၸွမ်းၼင်ႇငဝ်းလၢႆးပိူင်ပဵၼ် ဢၼ်ယူႇၼႂ်းဝၼ်းမိူဝ်ႈၼႆႉၼၼ်ႉ သူၸဝ်ႈဝူၼ်ႉလႆႈၸိူင်ႉႁိုဝ်။ ယဝ်ႉ ဢၼ်ၵူၼ်းမိူင်း ၽၵ်းၵႃႈၵူၼ်းမိူင်းယူဝ်းယူဝ်း ၸိူင်ႉၼင်ႇၶႃႈၸၢႆးဝၼ်း ပဵၼ်ၵူၼ်းလၢတ်ႈၶၢဝ်ႇၵေႃႉၼိုင်ႈၼႆႉ ဝူၼ်ႉဝႃႈ ၵဝ်ၶႃႈလူင်းႁၼ်ၼႂ်းပိုၼ်ႉတီႈၵူႈတီႈၼႆႉ မၼ်းၸႂ်ႈၶႃႈ။ ၵူၺ်းၵႃႈ ၵူၼ်းသူင်ႇၶၢဝ်ႇၼၼ်ႉ မၼ်းမီးလႆႈၵူႈတီႈၶႃႈ။ ၵူၺ်းၵႃႈဝႃႈ ၵူၼ်းသူင်ႇၶၢဝ်ႇမၢင်ၵေႃႉ ၶႂ်ႈဢွၵ်ႇၸိုဝ်ႈဢွၵ်ႇသဵင်၊ မၢင်ၵေႃႉ ဢမ်ႇၶႂ်ႈဢွၵ်ႇၸိုဝ်ႈဢွၵ်ႇသဵင် ၵႃႈၼၼ်ႉၵူၺ်း။ ၵူၼ်းဢွၵ်ႇၸိုဝ်ႈဢွၵ်ႇသဵင် ပေႃးယူႇၼႂ်းပိုၼ်ႉတီႈမိူင်းတႆးႁဝ်းၶႃႈၼၼ်ႉ တိုၼ်းမီးၽႂ်ၶႂ်ႈဢွၵ်ႇၶႃႈ။ ၵူၼ်းသူင်ႇၶၢဝ်ႇၸိုဝ်ႈၼႆႉ ယူႇဝၢၼ်ႈၼႆႉ ဢိူင်ႇၼႆႉ မိူင်းၼႆႉၼႆ မၼ်းမီးၽႂ်ႁတ်းလၢတ်ႈၶႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၵူၺ်းၵႃႈ လဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်း ၵၢၼ်ၽၵ်းၵႃႈၵူၼ်းမိူင်းၼၼ်ႉ မၼ်းမီးၵူႈတီႈၵူႈသွၵ်ႈၶႃႈ။ ယႃႇပေဝႃႈၵူၼ်းမိူင်းၶႃႈလႃႈ၊ ၵူၼ်းၼႂ်းတပ်ႉသိုၵ်းတူဝ်ၸဝ်ႈၵဝ်ႇၵူၺ်း တမ်ႉပႆႇယုမ်ႇၸႂ်လႆႈထႅင်ႈၵူႈၵေႃႉၵွၼ်ႇၶဝ်ၼႃႇ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ မႂ်းပႄႉႁၢင်ႈၵျႃႉ မႂ်းပႄႉႁၢင်ႈၶႅၼ်ႇၼႃႇ ၽၢႆႇလၢတ်ႈၵႂၢမ်းၼႆႉၼႆ။ ၵူၼ်းလၢတ်ႈၶၢဝ်ႇ ပေႃးသဵင်တႅၵ်ႇလႅင်းၼႆ ပိူၼ်ႈၵေႃႈဢမ်ႇတဵမ်ၶႂ်ႈယိၼ်းၶႃႈ ၼႃႈ။ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ သူၸိူဝ်းၼႆႉ ႁဵတ်းၽိတ်းမႃးယဝ်ႉ ဢမ်ႇမူၼ်ႉမႄးၵႄႈၶႆလႆႈယဝ်ႉၼႆ မၼ်းဢမ်ႇၸႂ်ႈၶႃႈ။ မၼ်းယူႇတီႈပုၼ်ႈသုၼ်ႇတူဝ်ၽႂ်မၼ်း ယူႇတၢင်းဝူၼ်ႉၽႂ်မၼ်း မီးပၢႆးပိင်ႇၺႃႇၽႂ်မၼ်းယူႇၶႃႈယဝ်ႉ ၼႃႈ၊ မီးပၢႆးပိင်ႇၺႃႇၽႂ်မၼ်းယူႇယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ ပၢႆးပိင်ႇၺႃႇၽႂ်မၼ်းၼၼ်ႉ ႁဵတ်းသင်လႄႈ ဢမ်ႇမႃးၸႂ်ႉပုၼ်ႈတႃႇ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ လႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၶႂ်ႈယူႇပႃႈတႂ်ႈတႆးလႄႈ ဢၼ်ပိူၼ်ႈၶႂ်ႈယွၼ်းဢဝ်မိူင်းတႆးပဵၼ်မိူင်းပိူၼ်ႈၵႂႃႇၼၼ်ႉ ပိူၼ်ႈၵႂႃႇယွၼ်းဢဝ်တီႈမၢၼ်ႈ။ ႁဵတ်းသင်လႄႈ ႁဝ်းယူႇၸွမ်းၵၼ် ႁဝ်းဢုပ်ႇၵၼ်ယူႇၵူႈဝၼ်းၼႆႉ ႁဵတ်းသင်လႄႈ သူသမ်ႉဢမ်ႇႁၢမ်ႈတၢပ်ႈဝႃႈ မိူင်းဢၼ်ၼႆႉ တီႈၼႆႈတီႈၼႆႈၼႆႉ မၼ်းဢမ်ႇၸႂ်ႈမိူင်းမၢၼ်ႈ သူဢမ်ႇလူဝ်ႇလႆႈၵႂႃႇယွၼ်း။ ပေႃးသူၶႂ်ႈလႆႈ ပေႃးၼႆၸိုင် မႃးႁူမ်ႈႁွမ်းၸွမ်းၵၼ် ႁႂ်ႈတိုၵ်းဢဝ်မၢၼ်ႈၼႆႉ ဢွၵ်ႇပႅတ်ႈၼႂ်းမိူင်းတႆးလႄႈ ႁဝ်းပီႈၼွင်ႉမႃးယူႇႁူမ်ႈႁွမ်းၸွမ်းၵၼ်ၵႂႃႇ ပေႃးၼႆၸိုင် ဢၼ်ၼႆႉပဵၼ်လွင်ႈၵတ်းလွင်ႈယဵၼ် ပုၼ်ႈတႃႇႁဝ်းၼႆႉ။ ၽႂ်တေၵေႃႉဢုပ်ႇ ၽႂ်တေၵေႃႉၵႂႃႇသူၼ်းတုမ် ၸႃႉၸိူဝ်းၶဝ် ဢၼ်ၵႂႃႇယွၼ်းတီႈမၢၼ်ႈ ၶႂ်ႈၸႅၵ်ႇဢဝ်ၸႄႈဝဵင်းမိူင်းတႆးႁဝ်းၶႃႈ ၵႂႃႇပဵၼ်ၼႂ်းၼႃႈတီႈဢုပ်ႉပိူင်ႇၶဝ်။ ပေႃးၶဝ်မီးၼႃႈတီႈဢုပ်ႉပိူင်ႇယဝ်ႉ ၵမ်းၼႆႉ ပေႃးၼႆၸိုင် ထၢင်ႇဝႃႈ ၸၢဝ်းၶိူဝ်းၸိူဝ်းၼႆႉ တေယွမ်းယူႇပႃႈတႂ်ႈတႆးလႄႈ ဢမ်ႇၶႃႈ။ သင်ဝႃႈ ႁဝ်းၶႂ်ႈလႆႈၶိုၼ်းၼႃႈတီႈၸိူဝ်းၼၼ်ႉ ႁဝ်းၶႂ်ႈလႆႈပဵၼ်ဢၼ်လဵဝ်ၵၼ် ပေႃးၼႆၸိုင် လီဢမ်ႇလီၼၼ်ႉ ႁဝ်းတေလႆႈတိုၵ်းပႅတ်ႈၸၢဝ်းၶိူဝ်းထႅင်ႈၵွၼ်ႇၼႃႈ။ ႁဝ်းတေလႆႈတိုၵ်းၵၼ်တင်းၸၢဝ်းၶိူဝ်းထႅင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တေဢမ်ႇလႆႈတိုၵ်းၸၢဝ်းၶိူဝ်းၼႆႉ ၵိုတ်းၽႂ်လႃႇၼႆ ၵိုတ်းဢဝ်ၶႃႈ။ ၵမ်းၼႆႉသမ်ႉ ပဵၼ်တႆးႁဝ်းၶႃႈထႅင်ႈ တေဢွၵ်ႇၼႃႈထူဝ်းၼႃႈ ယဝ်ႉၵေႃႈ သိူဝ်ႈၶူဝ်းသိုၵ်းတႆး ၶူဝ်းၶဵဝ်ၶႃႈၼႆႉ တေဢွၵ်ႇၼႃႈထႅင်ႈ ပႂ်ႉတူၺ်းၶႃႈ။ တႆးတေႃႇတႆး တေတိုၵ်းၵၼ်ထႅင်ႈ ဢၼ်ဝႃႈၼၼ်ႉ။ ၵူၺ်းၵႃႈ တၢင်းၼႂ်းမၼ်းၼႆႉ ပဵၼ်သိုၵ်းဝႃႉၶႃႈ သႂ်ႇဝႆႉ။ ပဵၼ်သိုၵ်းဝႃႉၶႃႈ သႂ်ႇဝႆႉ။ ၼႃႈ ပဵၼ်သိုၵ်းဝႃႉၶႃႈ သႂ်ႇဝႆႉ။ ၵူၺ်းၵႃႈ ဢဝ်ၸိုဝ်ႈသဵင်ၶူဝ်းၶဵဝ် SSPP ႁဝ်းၶႃႈ မႃးလၢတ်ႈဝႃႈ ဢွၵ်ႇၼႃႈသေ တႃႇတေတိုၵ်းၶိုၼ်း RCSS တႃႇတေၽဵဝ်ႈပႅတ်ႈၸုမ်း RCSS ၼႆႉ ပိူၼ်ႈတိုၼ်းဢဝ်ၶေႃႈၼႆႉ မႃးဢၢင်ႈၵမ်းလဵဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈယုမ်ႇယမ်ဝႃႈ တေႁဵတ်းၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၸႅတ်ႈၸၢင်ႇၼၼ်ႉ မီးၸုမ်းလဵဝ်ၵူၺ်း။ ၵူၺ်းၵႃႈ ၸုမ်းလဵဝ်ဢၼ်ဝႃႈၼႆႉ ၵူၺ်းၵႃႈ ဢၼ်ၶႃႈႁဝ်းဢမ်ႇၵျိူၵ်ႈတႄႉ မီးယူႇလွင်ႈလဵဝ်ၵူၺ်းၶႃႈ။ ၼိုင်ႈ ဝႆႉသတိမဝ်မၢင်၊ သွင် ယုမ်ႇၸႂ်ပိူၼ်ႈၼႃႇလႃႈၶႃႈ ၼႃႈ၊ ယုမ်ႇၸႂ်ပိူၼ်ႈၼႃႇလႃႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၶႂ်ႈၽၢၵ်ႇထိုင် ၼႂ်းၸုမ်း RCSS ဢိတ်းၼိုင်ႈၶႃႈ ဝႃႈလွင်ႈသင်ၼႆ ၼိုင်ႈ ႁဝ်းပဵၼ်ၵူၼ်းၸၢဝ်းၶိူဝ်းလဵဝ်ၵၼ်ၵႂႃႇယဝ်ႉ ဢမ်ႇလူဝ်ႇလႆႈပၼ်ပိူၼ်ႈၸူၵ်းထွင်းႁဝ်း။ သွင် ႁဝ်းပဵၼ်ပီႈၼွင်ႉၵၼ်ၵႂႃႇယဝ်ႉ ပေႃးမၼ်းယူႇၽၢႆႇၽူႈၶဵၼ် ပေႃးၼႆၸိုင် ႁဝ်းဢမ်ႇလူဝ်ႇပၼ်မၼ်းၸူၵ်းဢဝ် ၼႂ်းထူင်ၼႂ်းထွင်းႁဝ်းယဝ်ႉ။ ၼိုင်ႈ မိူဝ်ႈႁဝ်းပဵၼ်ပီႈၼွင်ႉၵၼ် မၼ်းၵႂႃႇယူႇၽၢႆႇၽူႈၶဵၼ်သေ တႃႇတေပႂ်ႉတွၵ်ႇႁူဝ်ႁဝ်းယူႇၼၼ်ႉၼႆ ႁဝ်းလီလႆႈႁၵ်းမိုဝ်းမၼ်းပႅတ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢမ်ႇလူဝ်ႇလႆႈယုမ်ႇယမ်ဝႃႈ ႁဝ်းပဵၼ်ၸၢဝ်းၶိူဝ်းလဵဝ်ၵၼ်ဢေႃႈ၊ ႁဝ်းပဵၼ်ၵူၼ်းၵိုၵ်းပိုၼ်းၽႅၼ်ႇလိၼ်လဵဝ်ၵၼ်ဢေႃႈၼႆ ပိူၼ်ႈဢမ်ႇဝူၼ်ႉမိူၼ်ၼင်ႇသူၸဝ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ၊ ပိူၼ်ႈဝူၼ်ႉမိူၼ်ၼင်ႇသူၸဝ်ႈယဝ်ႉၶႃႈ။ ၼိုင်ႈ တႆးႁဝ်းၶႃႈၼႆႉ ဢဝ်သႃႇသၼႃႇဢွၵ်ႇၼႃႈတိူဝ်ႉ။ သၢမ် ဢဝ်သိၼ်ႁႃႈမႃးပဵၼ်တူဝ် ပၼ်ႁႅင်းၸႂ်ဝႃႈ ႁႂ်ႈယူႇၼႂ်းသိၼ် ၵိၼ်ၼႂ်းထမ်း။ သီႇ ႁဝ်းပိုင်ႈဢိင်ၵုင်ႇၸဝ်ႈဝၢၼ်ႈၸဝ်ႈမိူင်း။ ၵဝ်ၶႃႈႁၼ်ထိုင်ၸၢဝ်းၶိူဝ်းပိူၼ်ႈ ပိူၼ်ႈၵေႃႈပိုင်ႈဢိင်ၸိူင်ႉၼင်ႇႁဝ်းၼင်ႇၵဝ်ႇ။ ၵူၺ်းၵႃႈ ပိူၼ်ႈဢမ်ႇၶတ်းၸႂ်ပုၼ်ႈတႃႇ ဢၼ်ဝႃႈ လူႇဝႃႈ တၢၼ်းဝႃႈ ဢဝ်သိၼ်ဢဝ်ထမ်းမႃးသႂ်ႇၼႂ်းတူဝ်ႁဝ်းဝႆႉ တႃႇတေတိုၵ်းဢဝ်ၽူႈၶဵၼ်ၼၼ်ႉ မၼ်းပဵၼ်မႃးလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉတႆးႁဝ်းၶႃႈ ၵမ်ႈပႃႈၼမ် တေႁၼ်ထိုင်ဝႃႈ ၵၢၼ်လီၵုသူဝ်ႇၼႆႉ ပေႃးႁဝ်းဢမ်ႇႁႃ ႁဵတ်းပွႆးႁဵတ်းလၢမ်းလႄႈ ၵႂႃႇလူႇၵျွင်းတီႈၼၼ်ႈ ၵႂႃႇလူႇၵျွင်းတီႈၼႆႈ ႁဝ်းတေဢမ်ႇလႆႈၵုသူဝ်ႇၸၢတ်ႈၼႃႈ ဝႃႈၼၼ်။ ပီႈၼွင်ႉတႆးႁဝ်းၶႃႈ ဝူၼ်ႉၽိတ်းၶႃႈ။ ပီႈၼွင်ႉတႆးႁဝ်းၶႃႈ ဝူၼ်ႉၽိတ်းၶႃႈ။ သူၸဝ်ႈၵႂႃႇတူၺ်းၵူၼ်းၸၢဝ်းၶိူဝ်းပိူၼ်ႈ ၵူႈၸၢဝ်းၶိူဝ်းၼႂ်းမိူင်း ၼႂ်းၵမ်ႇၽႃႇၼႆႉ ဢၼ်ႁဵတ်းပွႆးၼမ်လိူဝ်သေပိူၼ်ႈၼၼ်ႉ လိူဝ်သေတႆး ဢမ်ႇမီးၸုမ်းၸၢဝ်းၶိူဝ်းလႂ်ၶႃႈ ၼႃႈ၊ ဢမ်ႇမီးၶႃႈ။ ၵမ်းၼႆႉ ပိူၼ်ႈဢဝ်တၢင်းၵျေႃႇတၢင်းမူၼ်ႈ တၢင်းဢၼ်ႁဵတ်းပွႆး ႁႆႇၵွင်ႁႆႇမွင်း ၵႃႈၼူၵ်ႉၵႃႈတူဝ်ၼႆႉ ပိူၼ်ႈဢဝ်မႃးပွႆႇပၼ်တႆးႁဝ်းၶႃႈတင်းမူတ်း ၼင်ႇႁိုဝ်တေလိုမ်းတူဝ်လိုမ်းႁၢင်ႈ တႃႇတေလိုမ်းတူဝ်လိုမ်းၶိင်းသေ ဢဝ်သႃႇသၼႃႇ ဢၼ်ဝႃႈသႃႇသၼႃႇႁိူဝ်ႈႁိူင်း။ ပေႃးဝႃႈဝၢၼ်ႈမိူင်းၵတ်းယဵၼ်ၼၼ်ႉ ႁဝ်းဢမ်ႇလူဝ်ႇႁဵတ်းၵေႃႈ သႃႇသၼႃႇမၼ်းတိုၼ်းႁိူဝ်ႈႁိူင်းဢေႃႈ။ တူၺ်းၶႃႈမိူင်းပိူၼ်ႈ သႃႇသၼႃႇႁိူဝ်ႈႁိူင်း ဢၼ်ဝႃႈၼၼ်ႉ ၵူၼ်းမိူင်းဢမ်ႇလူဝ်ႇလႆႈၵႂႃႇႁဵတ်းပွႆးႁဵတ်းလၢမ်း၊ ၵူၼ်းမိူင်းၵေႃႈလႆႈၵေႃႈ ဢမ်ႇလူဝ်ႇလႆႈၵႂႃႇၶဝ်ႈ ဢမ်ႇလူဝ်ႇလႆႈၵႃႈၶိတ်းပုၵ်ႉၶိတ်းႁၢင်။ ပေႃးဝႃႈသႃႇသၼႃႇႁိူဝ်ႈႁိူင်းၼႆ ပိူၼ်ႈမီးတၢင်းတႃႇတေႁဵတ်းႁႂ်ႈမၼ်းႁိူဝ်ႈႁိူင်းၶႃႈ။ ၵူၺ်းၵႃႈ ၵူၼ်းမိူင်းတႆးႁဝ်းၶႃႈၼႆႉ ယႃႇဝႃႈသႃႇသၼႃႇတေႁိူဝ်ႈႁိူင်းၶႃႈလႃႈ၊ ၵူၼ်းမိူင်းႁဝ်းၵွတ်ႇၽၢၼ်ၵႂႃႇတိၵ်းတိၵ်းၵွၼ်ႇၶႃႈၼႃႈ။ ၶႂ်ႈၽၢၵ်ႇထိုင်ၸုမ်းၽူႈယႂ်ႇၵူၼ်းလူင်ႁဝ်းၶႃႈ လွင်ႈႁဵတ်းပွႆးႁဵတ်းလၢမ်းလႄႈ လွင်ႈၵႂႃႇလူႇၵႂႃႇတၢၼ်း ဢၼ်ၼၼ်ႉတီႈၼၼ်ႈတီႈၼႆႈ သူၸဝ်ႈၵဵပ်းဢဝ်ငိုၼ်းတွင်းၼၼ်ႉ ၵႂႃႇသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇ တႃႇတေမႃးၵႅတ်ႇၶႄႁႄႉတူဝ်ၸဝ်ႈၵဝ်ႇၶိုၼ်းလႄႈ ႁႂ်ႈလုၵ်ႈၼွင်ႉတပႄးတူဝ်ၸဝ်ႈၵဝ်ႇ မီးႁႅင်းတႃႇတေၽိုၵ်းၵၢၼ်သိုၵ်းလႄႈ တႃႇတေတိုၵ်းလႆႈၽူႈၵဵၼ်ၼၼ်ႉ ၶႃႈႁဝ်းႁၼ်ထိုင်ဝႃႈ မၼ်းတေမီးၽွၼ်းလီပုၼ်ႈတႃႇတႆးၶႃႈတင်းၼမ်ၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈတေလႆႈႁဵတ်းၼၼ်ႉ ႁဝ်းၶႃႈဝူၼ်ႉဢမ်ႇထိုင်လႆႈၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈဢမ်ႇပႆႇလီလႆႈႁဵတ်းၼၼ်ႉ ႁဝ်းၶႃႈသမ်ႉဝူၼ်ႉလႆႈတႃႇသေႇၶႃႈ ပီႈၼွင်ႉတႆးႁဝ်းၶဝ်။ ၼႂ်းဝၼ်းမိူဝ်ႈၼႆႉ ၵူႈၸၢဝ်းၶိူဝ်းၼၼ်ႉ ပိူၼ်ႈတူၺ်းတႆးႁဝ်းၶႃႈ ပဵၼ်ဢၼ်မူတ်ႉဢွၼ်ႇတူဝ်လဵၵ်ႉလဵၵ်ႉတႄႉ၊ ပိူၼ်ႈၶႂ်ႈဝိပ်ႇၵႃႈလႂ်ၵေႃႈဝိပ်ႇ၊ ပိူၼ်ႈၶႂ်ႈငႅၼ်းၵႃႈလႂ်ၵေႃႈငႅၼ်း၊ ပိူၼ်ႈၶႂ်ႈတိုပ်ႉၵႃႈလႂ်ၵေႃႈတိုပ်ႉ ႁဵတ်းၸိူင်ႉၼၼ်ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းဢမ်ႇဝႆႉၵႃႈၶၼ်တူဝ်ႁဝ်းၶိုၼ်းလႃႇ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမေႃဝႆႉၵႃႈၶၼ်တူဝ်ႁဝ်းၶႃႈလႄႈ မၼ်းၸင်ႇလႆႈဝႃႈ တႆးၼႆႉ တေတူၵ်းတႅမ်ႇၵႂႃႇတိၵ်းတိၵ်းယဝ်ႉႁႃႉ၊ တေပဵၼ်ၸုမ်းၸၢဝ်းၶိူဝ်းပိူၼ်ႈ ပေႉၵိၼ်ႁဝ်းၵႂႃႇၵူၺ်းယဝ်ႉႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ၵဝ်ၶႃႈလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသႄႉၼႄးတႆးႁဝ်းၶႃႈ။ ပေႃးဝႃႈသႄႉၼႄးတႆးဝႃႈ တႆးငိူဝ်ႈဝႃႈ တႆးၵႅၵ်ႉ တႆးပႅတ်ႉလၢႆၼႃႇ ၵဝ်ၶႃႈၼႆႉၵေႃႈ ပဵၼ်တႆးၶႃႈလူး၊ တႆးၸႅတ်ႈတႆးၸၢင်ႇၶႃႈ၊ မီးသင်မႃးလေႃး မီးၵူၼ်းဢီႈသင်မႃးလေႃးၶႃႈ။ ပေႃးဝႃႈမီးၵူၼ်းဢီႈသင်မႃးလေႃး ၵမ်းၼႆႉ သူၸဝ်ႈတေဝႃႈႁိုဝ်ၶႃႈလႃႇ။ မိူဝ်ႈၼႆႉ ၵမ်းသႄႉၸုမ်းၼၼ်ႉ ၵမ်းသႄႉၸုမ်းၼႆႉ၊ ဢၼ်ၵဝ်ၶႃႈလၢတ်ႈၼၼ်ႉ တီႈလႂ်လႃႇ မၼ်းပဵၼ်လႆႈ၊ ဢၼ်တီႈၵဝ်ၶႃႈလၢတ်ႈၼၼ်ႉ ဢီႈသင်လႃႇ မၼ်းမီးမႃး။ မိူဝ်ႈလဵဝ်ၼႆႉ ၸုမ်းသိုၵ်းဝႃႉ UWSA ဢၼ်လုၵ်ႉပၢင်သၢင်းလူင်းမႃးၼၼ်ႉ ဢၼ်ၶဝ်ယူႇဝႆႉပွတ်းတၢင်းယၢၼ်း မိူင်းယႆ ၸိူဝ်းၼႆႉ ၶဝ်ထွၼ်ႁႅင်းသိုၵ်းလူင်းမႃး ဢိူမ်ႈၸမ်ပွတ်းၸၢၼ်းတီႈတႄႉ။ ၵမ်းၼႆႉ ဢၼ်ၶဝ်ဢိူမ်ႈမႃးၸမ်ပွတ်းၸၢၼ်းၼႆႉ ၸိူင်ႉႁိုဝ်ၶႃႈလႃႇ၊ SSPP ဢမ်ႇႁၼ်ႁႃႉၼႆ ႁၼ်ၶႃႈ။ ၵူၺ်းၵႃႈ ၸွင်ႇ SSPP သမ်ႉ ပွင်ႇၸႂ်လွင်ႈဢၼ်သိုၵ်းဝႃႉ ထွႆသိုၵ်းလူင်းမႃးပွတ်းၸၢၼ်းႁိုဝ်ၼႆ ဢၼ်ၼႆႉၶႃႈ။ မိူဝ်ႈလဵဝ်ၼႆႉ မၼ်းမီးယူႇသွင်တၢင်းၶႃႈ၊ ပိူၼ်ႈတေႁႂ်ႈမၼ်းတႅၵ်ႇၸွမ်းၵၼ် ၵမ်းသိုဝ်ႈသွင်တီႈ။ ဢၼ်ဝႃႉၶဝ်ဝၢင်းၽႅၼ်ၼႆႉ တႃႇတေႁႂ်ႈၼႂ်းၼႃႈတီႈ RCSS ၼၼ်ႉ ၶဝ်တေႁႂ်ႈမၼ်းတႅၵ်ႇၸွမ်းၵၼ်သွင်တီႈၼႆႉ ၶႂ်ႈၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ၼႂ်း RCSS ဢႃႈၶႃႈ။ သဵၼ်ႈတၢင်းႁူဝ်မိူင်း ပဵၼ်ၸုမ်းမႁႃႇၵျႃႇၶဝ်ယူႇ ပဵၼ်ပျီႇသူႉၸိတ်ႉၵူၺ်း ၶဝ်ဢမ်ႇမီးႁႅင်းတႃႇတေၶႅင်ႇတႃႉၸုမ်းသိုၵ်းဢၼ်လႂ်။ ၽၢႆႇတၢင်းလွႆၵေႃႇဝၼ်း သမ်ႉပဵၼ်ၼႃႈတီႈမၢႆၼိုင်ႈ သိုၵ်း RCSS။ လွႆၵေႃႇဝၼ်းၼႆႉၵေႃႈ ပဵၼ်ဢၼ်လီၼွင်ႇတႃႇမႆႈၸႂ် ပုၼ်ႈတႃႇတႆးႁဝ်း ပုၼ်ႈတႃႇသိုၵ်းတႆးႁဝ်း။ တီႈလွႆၵေႃႇဝၼ်းၼႆႉ ပေႃးႁဝ်းၶႃႈမႃးထတ်းတူၺ်းလီလီ ပေႃးၼႆၸိုင် ဢၼ်လုၵ်ႈၶူၺ်ၽူႈယႂ်ႇၵူၼ်းလူင်တႆးႁဝ်းၶႃႈ ပဵၼ်သိုၵ်းဝႃႉ ပဵၼ်ၸၢဝ်းၶိူဝ်းဝႃႉ သမ်ႉမႃးႁဵတ်းသိုၵ်း RCSS လႄႈ မႃးပဵၼ်လုၵ်ႈၶူၺ်ၵူၼ်းလူင် ၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းတပ်ႉၸုမ်း တီႈလွႆၵေႃႇဝၼ်းၼၼ်ႉ သူၸဝ်ႈယုမ်ႇယမ်မႃး တေယုမ်ႇယမ်ပိူၼ်ႈလႆႈယူႇႁႃႉ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသူတႅၵ်ႇၵၼ်ၸႂ်ႈၶႃႈၼႃႈ။ ၵူၺ်းၵႃႈ လီလႆႈထတ်း လီလႆႈဝူၼ်ႉၶႃႈ။ ႁဵတ်းသင်လႄႈ ဢၼ်ပိူၼ်ႈမႃးလၵ်ႉငွႆးယိုဝ်းႁဝ်းလႄႈ ႁဝ်းသုမ်းၵႂႃႇၼၼ်ႉၼႆႉ ပိူၼ်ႈမီးၽႅၼ်ၵၢၼ်ၸိူင်ႉႁိုဝ် ပိူၼ်ႈလမ်ၼမ်ႉယၵ်းမိုဝ်းၵၼ်ၸိူင်ႉႁိုဝ်ၼႆႉ ၸွင်ႇတႆးႁဝ်းၶႃႈ ယၢမ်ႈဝူၼ်ႉၶႃႈၼႃႈ။ ဢၼ်ၼႆႉၶႃႈၼႃႈ။ ၵမ်းၼႆႉ ပေႃးႁဝ်းတေဢဝ်တၢင်းတိၼ်လၢႆလၢႆ ႁဝ်းဢမ်ႇမီးတၢင်းၵႃး မိူၼ်ၸိူင်ႉၼင်ႇသိုၵ်းဝႃႉ ၸွင်ႇႁဝ်းသမ်ႉတေတၼ်းပိူၼ်ႈ။ ဢၼ်ၼႆႉ လီလႆႈမႆႈၸႂ် ပုၼ်ႈတႃႇ RCSS တႄႉၶႃႈ။ ၵမ်းၼႆႉ ဢၼ်တီႈမႆႈၸႂ်တႃႇ RCSS ၼႆႉ RCSS တေႁၼ်ထိုင်ဝႃႈ ဢေႃႈ ပဵၼ်သိုၵ်းတႆးၼင်ႇၵၼ်လူး ႁဝ်းတေဢုပ်ႇၵၼ်ဝႆႉၼႆ။ ပိူၼ်ႈပိုတ်ႇပၢင်တိုၵ်း ၵမ်းၼႆႉ ပိူၼ်ႈတေသႂ်ႇသိူဝ်ႈၶူဝ်းသိုၵ်းတႆးႁဝ်းၶႃႈ တိုၵ်းတႆးႁဝ်းၶႃႈၶိုၼ်းထႅင်ႈၵမ်းၼႆႉ။ ပေႃးသူၸဝ်ႈဢမ်ႇယုမ်ႇ ပႂ်ႉတူၺ်းၶႃႈ ပၢင်တိုၵ်းဢၼ်တေပဵၼ်မႃးၼႆႉ။ ၽၢၵ်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်လႂ်လီၵဵပ်း ဢၼ်လႂ်လီဢဝ်ဝႆႉၵေႃႈ သတိၵၼ်ၽွင်ႈၶႃႈ။ ၶုတ်းလုၵ်းဝႆႉတႄႉ ၶႅၼ်းလီၶႃႈဢေႃႈ ၼႃႈ။ ႁဵတ်းသင်လႄႈ ပိူၼ်ႈထႅမ် ဢၼ်ပိူၼ်ႈထွႆပွတ်းတႄႉ ပိူၼ်ႈဢဝ်ႁႅင်းသိုၵ်းပိူၼ်ႈ ဢၼ်ပေႃးပႂ်ႉဝႆႉၵႂႃႇ တၢင်းပွတ်းတၢင်းယၢၼ်းဝႃႈ မိူင်းယႆဝႃႈ ၶိုၼ်ႈၵႂႃႇပွတ်းတၢင်းလႃႈသဵဝ်ႈၼႆႉ ပိူၼ်ႈဢဝ်သိုၵ်းပိူၼ်ႈပႂ်ႉတပ်ႉၵႂႃႇ ဢၼ်ႁႅင်းၵူၼ်းပိူၼ်ႈ တႃႇတေထႅမ်လူင်းမႃးပွတ်းၸၢၼ်းၼႆႉတႄႉ ၼမ်ႁႅင်းၼႃႇၶႃႈ။ မိူဝ်ႈလဵဝ်ၼႆႉ ႁဝ်းတေမီးၽႅၼ်ၵၢၼ်ၸိူင်ႉႁိုဝ်ၼႆ လွင်ႈၽႅၼ်ၵၢၼ်သိုၵ်းၼႆႉ ၵဝ်ၶႃႈဢမ်ႇၶႂ်ႈၵႂႃႇယုင်ႈၸွမ်း။ မိူၼ်ၸိူင်ႉႁိုဝ်ၼႆ ၵဝ်ၶႃႈဢမ်ႇၶႂ်ႈယုင်ႈၸွမ်းၼႆ မၼ်းမိူၼ်ၸိူင်ႉၼင်ႇဝႃႈ ပေႃးပိူၼ်ႈဢမ်ႇႁူႉ ႁဝ်းပေႃးၸီႉတၢင်းမၼ်းယဝ်ႉၼႆၼၼ်ႉၼႃႇ ၵဝ်ၶႃႈဢမ်ႇၶႂ်ႈၵႂႃႇယုင်ႈ။ ၵူၺ်းၵႃႈ ၶႂ်ႈၽၢၵ်ႇထိုင်ဝႃႈ ႁႂ်ႈသတိတူဝ်ၵၼ်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈသင် ႁဝ်းမီးတွၼ်ႈသွၼ်မႃးယဝ်ႉ RCSS ၶႃႈ။ ပေႃးဝႃႈ RCSS ၼႆႉ လူမ်ႉၵႂႃႇယဝ်ႉ ပေႃးၼႆၸိုင် တႆးႁဝ်းၶႃႈၼၼ်ႉ ယႃႇပေထၢမ်ႁႃလႃႈ ဝႃႈပဵၼ်ၵူၼ်းၸၢဝ်းၶိူဝ်းယႂ်ႇဢေႃႈ။ ႁူဝ်ၼပ်ႉၵူၼ်းတႆးႁဝ်း မီးလၢႆသိပ်းသႅၼ် မီးလၢႆလၢၼ်ႉ ဢၼ်ဝႃႈၼၼ်ႉ ယႃႇပေထၢမ်ယဝ်ႉၶႃႈ။ ႁဝ်းလူဝ်ႇလႆႈႁဵတ်းမၢတ်ႈပူင်တိၼ်ဝႃႉၵေႃႈယဝ်ႉဝႃႈ လၢတ်ႈသိုဝ်ႈသိုဝ်ႈၶႃႈၼႃႈ။ ဢမ်ႇၸႂ်ႈဝႃႈ ၶႂ်ႈဝႃႈႁင်းတႆးႁဝ်းၶႃႈ ဢမ်ႇၸႂ်ႈၼႆ။ လွင်ႈထတ်းသၢင်ၵၢၼ်ၸိူဝ်းၼႆႉၼႆႉ မၼ်းပဵၼ်ၸိူင်ႉၼႆ။ ဢၼ်ၵဝ်ၶႃႈယၢမ်ႈလၢတ်ႈယူႇတႃႇသေႇဝႃႈ ဢၼ်ႁဝ်း ဢၼ်ၸုမ်းသိုၵ်း ၸုမ်းယိပ်းၵွင်ႈၵၢင်ႇၶဝ် ၸွမ်းဢဝ်ႁူမ်ႇလူမ်ႈ ၸုမ်းၵျႃႉၽႅၼ်ႉယူႇၸိူဝ်းၼၼ်ႉၼႃႇ ပိူၼ်ႈၶႂ်ႈႁူႉတီႈယူႇ ပိူၼ်ႈၶႂ်ႈႁူႉတီႈသွၼ်ႉ ပိူၼ်ႈၶႂ်ႈႁူႉတီႈပႅပ်ႉတႆးႁဝ်းၵူၺ်း။ မၼ်းဢမ်ႇၸႂ်ႈဝႃႈ ၶဝ်ႁဵတ်းၼႂ်းမိူင်းဢမ်ႇလႆႈလူးၼႆ မၼ်းဢမ်ႇၸႂ်ႈ။ ၽႅၼ်ၵၢၼ်သိုၵ်းယဵၼ်ပိူၼ်ႈၼႃႇ ၽႅၼ်ၵၢၼ်သိုၵ်းယဵၼ်ပိူၼ်ႈ။ ၵမ်းၼႆႉ ပေႃးဝႃႈဢဝ်ၸုမ်းၵျႃႉၽႅၼ်ႉၼႆႉၵႂႃႇ ပိူၼ်ႈဢဝ်ငိုၼ်းပိုၵ်ႉပၼ်ၶဝ် ပိုၵ်ႉပၼ်ၶဝ် ၵမ်းၼႆႉ လႆႈငိုၼ်းမႃး လိုမ်းတူဝ်ၼႃႇ လိုမ်းတူဝ် မီးငိုၼ်းမႃး ၵမ်းၼႆႉ လိုမ်းတူဝ်ဢႃႈ။ ၵူၺ်းၵႃႈ ၽႅၼ်ၵၢၼ်ဢၼ်ပိူၼ်ႈဝၢင်းဝႆႉ ၼင်ႇႁိုဝ်ပိူၼ်ႈတေၽဵဝ်ႈပႅတ်ႈသိုၵ်းတႆးႁဝ်း ႁႂ်ႈမၼ်းလႆႈ တီႈဢၼ်ပိူၼ်ႈယၢမ်ႈႁွတ်ႈ ႁဝ်းၵေႃႈပႃးၵႂႃႇ၊ ဢၼ်တီႈပိူၼ်ႈယၢမ်ႈႁၼ်ၵေႃႈ ႁဝ်းပႃးၵႂႃႇ။ ဢၼ်ၼႆႉ မၼ်းပဵၼ်သၽႃႇဝတႆးႁဝ်းၶႃႈ။ တႆးႁဝ်းၶႃႈၼႆႉ ပၢႆးလႅတ်းတၢင်းဝူၼ်ႉ ဢမ်ႇၶိုတ်းတၼ်းပိူၼ်ႈလႄႈ ႁဝ်းၸင်ႇလႆႈသုမ်းမႃး ပၢၼ်သိုပ်ႇပၢၼ်ၸိူင်ႉၼႆ။ ႁဝ်းသုမ်းမႃး ပၢၼ်သိုပ်ႇပၢၼ် ဢၼ်ဝႃႈၼႆႉ ႁဝ်းၶႃႈသမ်ႉတေမႃးသုမ်းထႅင်ႈ ၸုမ်းၸၢဝ်းၶိူဝ်းၼႆႉ ၸွင်ႇလီဢၢႆၶႃႈႁႃႉ၊ ၸွင်ႇလီဢၢႆၶႃႈ။ ဢၼ်ၼႆႉၶႃႈဢေႃႈ တႆးႁဝ်းၶႃႈၵူႈၸုမ်း တႆးႁဝ်းၶႃႈၵူႈၵေႃႉ ၽူႈယႂ်ႇၵူၼ်းလူင်တႆးႁဝ်းၶႃႈ တႆးႁဝ်းၶႃႈၵူႈၵေႃႉ ၽူႈယႂ်ႇၵူၼ်းလူင်တႆးႁဝ်းၶႃႈၵူႈၵေႃႉ လီပွင်ႇၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵေႃႉလႂ်ဢမ်ႇပွင်ႇၸႂ်ၵေႃႈ သူၸဝ်ႈလီၶတ်းၸႂ် ႁႂ်ႈၶဝ်ၵိုတ်းလိုဝ်ႈႁႂ်ႈလႆႈၶႃႈၼႃႈ။ ၵေႃႉလႂ်တႃႇႁဵတ်းပၼ်ၵၢၼ်တႃႇၸိူဝ်ႉၸၢတ်ႈလႄႈဝၢၼ်ႈမိူင်း ႁဵတ်းပၼ်တႃႇၵူၼ်းမိူင်းၼႆ ႁႂ်ႈၶဝ်ႁဵတ်းၵႂႃႇၶႃႈ။ ဢမ်ႇဝႃႈဢသၢၵ်ႈလဵၵ်ႉ ဢမ်ႇဝႃႈဢသၢၵ်ႈယႂ်ႇၶႃႈ လွင်ႈၼႆႉ။ ပေႃးပဵၼ်ၵူၼ်းမိူင်းပိူၼ်ႈ ပေႃးဝႃႈႁႅင်းဢမ်ႇမီးယဝ်ႉ ႁႅင်းဢမ်ႇမီး တိၼ်တေပႆဢမ်ႇလႆႈ ပိူၼ်ႈဢဝ်တၢင်းဝူၼ်ႉတၢင်းလႅတ်းပိူၼ်ႈၼၼ်ႉ သူင်ႇၵႂႃႇပၼ်လုၵ်ႈလၢၼ်ပိူၼ်ႈ ႁႂ်ႈႁဵတ်းတေႃႇ။ ၵူၺ်းၵႃႈဝႃႈ တႆးႁဝ်းၶႃႈလူး ၸွင်ႇမီးၸိူင်ႉၼၼ်ၶႃႈၼႆ။ ပေႃးယူႇၼႂ်းဢႃႇၼႃႇ ပေႃးလႆႈမီးၵွင်ႈဢွၼ်ႇႁႄတႄႉ ထဝ်ႈ ပေႃးလႆႈသၵ်းၶွၼ်ႉတဝ်ႉ သမ်ႉတေၵႂႃႇတိုၵ်းၽူႈၶဵၼ် ပေႉပိူၼ်ႈလႆႈတီႈလႂ်ၶႃႈလႃႇ။ လိူဝ်သေဝႃႈ ၼႃႈတီႈၵဝ် ၼႃႈတီႈမႂ်း ၼႃႈတီႈသွၼ်ႉ ၼႃႈတီႈဢၼ်ၼၼ်ႉ ၵူၼ်းမိူင်းလႆႈႁၢပ်ႇလၢႆဝႃႈ လႆႈသႂ်ႇလၢႆၵၢၼ် ဢၼ်ၼႆႉမႃးႁိမ်ၵၼ်ယူႇ ႁင်းႁဝ်းႁင်း ဢၼ်ႁဝ်းႁိမ်ၵၼ်ယူႇၼၼ်ႉၼႃႇ ၶႂ်ႈၶူဝ်တႄႉဝႃႈ တၢင်းဝူၼ်ႉတႆးႁဝ်းၶႃႈ ၽူႈယႂ်ႇၵူၼ်းလူင်တႆးႁဝ်းၶႃႈ ၵိၼ်ဢီႈသင်ၶႃႈ။ ဝႃႈလႃႈၵေႃႈ ၵိၼ်မၢၵ်ႇၽိတ်ႉၵပ်းၵိူဝ်ဝႆႉၶႃႈႁႃႉ တေႃႇၸဝ်ႈၶဝ်။ ဢၼ်ၼႆႉ ၶႃႈႁဝ်းဢမ်ႇပႆႇပွင်ႇၸႂ်ထႅင်ႈၶႃႈ။ ၵၢၼ်မိူင်းၵၢၼ်သိုၵ်း ဢၼ်ဝႃႈၼႆႉ ပေႃးႁဝ်းၶႃႈ ဢမ်ႇမေႃတိုၵ်း ဢမ်ႇမေႃသူၼ်း ပေႃးၼႆၸိုင် ႁဝ်းၶႃႈတေႁဵတ်းၸိူင်ႉႁိုဝ် ႁႂ်ႈမၼ်းႁုင်ႈႁိူင်းၶႃႈလႃႇ။ ၵူၺ်းၵႃႈ ဢၼ်ၵဵပ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းသမ်ႉ ၵဵပ်းၵႂႃႇၽၢႆႇႁွင်ႇဝႃႈ ၵမ်းၵဵပ်းၵႂႃႇၽၢႆႇၸၢၼ်းဝႃႈ ၵမ်းၵဵပ်းၵႂႃႇၽၢႆႇၵၢင်ဝႃႈ သင်သူၸဝ်ႈပဵၼ်ၸုမ်းလဵဝ်ၵၼ် ၵူၼ်းမိူင်းတႆးၼၼ်ႉ သူၸဝ်ႈဢမ်ႇလူဝ်ႇလႆႈၵဵပ်းၶႃႈ။ ၶႃႈႁဝ်းဝူၼ်ႉဝႃႈ မိူင်းတႆးပွတ်းႁွင်ႇၼႆႉ ၶႅၼ်းၵတ်ႉၶႅၼ်ႇ ၶႅၼ်းၵတ်ႉၶႅၼ်ႇၶႃႈၼႃႈ။ ၵူၼ်းမိူင်းတႆးပွတ်းႁွင်ႇ သင်ဝႃႈ RCSS ၶိုၼ်ႈမိူဝ်းထိုင်ပွတ်းႁွင်ႇၶိုၼ်း ပေႃးၼႆၸိုင် ႁႅင်းသိုၵ်းၼၼ်ႉ ဢမ်ႇလိူဝ်လႆႈ ၶၢဝ်းတၢင်း 5 လိူၼ်ၼၼ်ႉ တိုၼ်းတဵမ်ပဵမ်ႇမူတ်းၶႃႈ၊ တိုၼ်းတဵမ်တီႈၶႃႈ။ ဢမ်ႇလူဝ်ႇလႆႈၵဵပ်း ဢမ်ႇလူဝ်ႇလႆႈဢဝ်ငိုၼ်းၸၢင်ႈႁဝ်းၶႃႈ၊ ယုမ်ႇယမ်ၶႃႈ။ ၵူၺ်းၵႃႈ ဢၼ်မိူင်းတႆးပွတ်းႁွင်ႇႁဝ်းၶႃႈ ယူႇယဵၼ်ယဵၼ်လႄႈ ဢၼ်လႆႈဢဝ်ငိုၼ်းၵႃႈၸၢင်ႈသႂ်ႇၼႆႉ ၵွပ်ႈသင်၊ ပိူၼ်ႈဢမ်ႇၶႂ်ႈႁဵတ်းသိုၵ်းၶူဝ်းၶဵဝ်ၶႃႈၼႃႈ၊ ပိူၼ်ႈဢမ်ႇၶႂ်ႈႁဵတ်းသိုၵ်းၶူဝ်းၶဵဝ်၊ ပိူၼ်ႈဢမ်ႇၶႂ်ႈႁဵတ်းသိုၵ်းဝၢၼ်ႈႁႆး။ ပိူၼ်ႈဝႃႈ သိုၵ်းဝၢၼ်ႈႁႆးၼႆႉ မၼ်းဢဝ်ၸိုဝ်ႈမၼ်းၵူၺ်းၶႃႈ၊ ႁဵတ်းလွၵ်းလၢႆးပၢႆးမၢၵ်ႈမီး ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼႆႉ ယဝ်ႉၵေႃႈ ပိုတ်ႇလၢၼ်ႉ KTV ဢဝ်ယႃႈမႃႉယႃႈၶၢဝ် ၵႂႃႇပွႆႇၸွမ်းလၢၼ်ႉ KTV ၸႃႉၵႂႃႇၸိူဝ်းၼႆႉ။ ၵွပ်ႈပိူဝ်ႈသင်လႄႈ ၵူၼ်းၼုမ်ႇတႆး ဢမ်ႇၶႂ်ႈယူႇၼႂ်းၼႃႈတီႈ SSPP ၵုမ်းၵမ်၊ ၵွပ်ႈပိူဝ်ႈဝႃႈ ပိူၼ်ႈႁၼ်ၽိတ်း SSPP မႃးၶၢဝ်းတၢင်းႁိုင်လႄႈ SSPP ဢမ်ႇမီးလွၵ်းလၢႆး တႃႇတေၵႄႈလိတ်ႈမူၼ်ႉမႄးၶိုၼ်း ၼႂ်းတပ်ႉသိုၵ်းတူဝ်ၸဝ်ႈၵဝ်ႇလႄႈ ၸင်ႇလႆႈတူၵ်းတၢင်းၼႄးၸိူင်ႉၼႆၶႃႈ။ ယႃႇပေဝႃႈ ပိူၼ်ႈတေၸင်းသူၸဝ်ႈၶႃႈၼႃႈ၊ လွင်ႈတၢင်းၸိူဝ်းၼႆႉ မၼ်းပဵၼ်သူၸဝ်ႈႁဵတ်းလၢႆလၢႆၶႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ် ၶေႃႈပၼ်တၢင်းႁၼ်ထိုင် ပီႈႁဝ်းၵေႃႉၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵဝ်ၶႃႈဝႃႈတႄႉ ပွတ်းၸၢၼ်းၼႆႉ ပဵၼ်ဝႃႉၵမ်ႈၼမ် ၵမ်ႈၵွင်ႈ ပဵၼ်ဝႃႉၵမ်ႈၼမ် ၵမ်ႈၼမ်ၼမ် ၵွင်ႈ တူပ်ႇတိၵ်းတိၵ်း ဝႃႉၼႆႉ လႃႇမၢၵ်ႈလေႃးၽႃႉယႂ်ႇ ထူမ်ႈႁူဝ်ပႆ လေႃးၽႃႉလႃႇမၢၵ်ႈယႂ်ႇၼမ် ထူမ်ႈႁူဝ်ပႆယိုၼ်ႈမိုဝ်း ၶူဝ်းၶဵဝ်ဢမ်ႇငွၵ်ႈႁူဝ်လႆႈ ပဵၼ်ၶီႈၶႃႈ ပဵၼ်ၶီႈယႃႈၵမ်ႈၼမ် ပဵၼ်ဝႃႉယိပ်းၵမ်ႁူဝ်ၶဝ်မူတ်း ပဵၼ်ဝႃႉယိပ်းၵမ်ႁူဝ်ၶဝ်မူတ်း တႄႇဢဝ်ပွတ်းႁွင်ႇ ပီ 2015 တေႃႇထိုင်ပီ 2021 ၸဵတ်းၸုမ်းပႅတ်ႇၸုမ်း ပႃးမၢၼ်ႈ တိုၼ်းၵဝ်းတႆးယူႇ ၵူႈၶိင်ႇ 24 ၸူဝ်ႈမူင်း ၶဝ်ဢမ်ႇပဵၼ်ၸႂ်တႆးလႃးလႃး။ ၸဵမ်မိူဝ်ႈမႃး လွမ်ဝႅတ်ႉသိုၵ်းတႆး RCSS ၸဵတ်းၵေႃႉ တီႈဝၢၼ်ႈၼိမ် ဝၢၼ်ႈပေႃႈ ဝၢၼ်ႈၵႅင်း ဢိူင်ႇမိူင်းၶုၼ် ပီ 2019 ၶူဝ်းၶဵဝ်လႄႈဝႃႉ 80 ၶူဝ်းၶဵဝ်လႄႈဝႃႉ 80 ပၢႆ 80 ပၢႆ 80 ပၢႆ 11 မူင်း 30 မိၼိတ်ႉၼၼ်ႉ 30 မိၼိတ်ႉ တဵင်ႈၶိုၼ်းၶဝ်ႈၼွၼ်းလပ်းယဵၼ် ၵတ်ႉၵႃႈပႂ်ႉယၢမ်း သင်ဢမ်ႇၼၼ် တၢႆမူတ်းၼႆ လူ တၢႆမူတ်းၼႆ လူသၢႆၸႂ်ၼိုင်ႈၵေႃႉ ဢၼ်တၢႆၼၼ်ႉ မၢတ်ႇၶႃ မၢတ်ႇၶႃ မိူဝ်ႈတႄႇယိုဝ်း ၸုပ်ႈထီႉၼိုင်ႈ ၸုပ်ႈထီႉသွင် ထွၼ်တူဝ်ဢွၵ်ႇ ဢမ်ႇၸၢင်ႈ ဢဝ်ၵူၼ်းမၢတ်ႇဢွၵ်ႇ ၶူဝ်းၶဵဝ်ဝႃႉ မႃးမီး မႃးမီး ၸွမ်းၸွၵ်း ၵေႃႈယွၼ်းၼွမ်းၶႃႈၼေႃႈ။ ဝႃႉၶူဝ်းၶဵဝ် မႃးမႄးၸမ် မႃးမႄးၸမ် တွၵ်ႇၵွၵ်းႁူဝ် လႅဝ်ၽႅဝ်ႉသေ တီႈ ၵေႃႉမွင်ၸႂ် ၵေႃႉမွင်ၸႂ် ပႂ်ႉယၢမ်းၼၼ်ႉ မိူဝ်ႈတေယိုဝ်းႁဝ်း ပဵၼ်သိုၵ်းတႆးဢိူဝ်ႈ ဝႃႈၼႆၶႃႈ။ မၢတ်ႇၸဵပ်းယဝ်ႉၼႆ မၢတ်ႇၸဵပ်းယဝ်ႉၼႆ ဢမ်ႇထွမ်ႇ ပၢႆမႄးသမ်ႉၼႆ ဢိူဝ်ႈ ၶူဝ်းၶဵဝ်ဝႃႉ ပဵၼ်ၸႂ်တႆးတီႈလႂ် ပေႃးယုမ်ႇဝႃႈ ၶူဝ်းၶဵဝ် မႃမႄႈဢမ်ႇပွႆႇ ႁႃႉလႆႈယဝ်ႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၽူႈႁၼ်တူဝ်ထူပ်းမႃးၼႆႉ ပေႃးဝႃႈပဵၼ်ၸိူင်ႉၼႆမႃး ႁဝ်းၶႃႈတေဝႃႈၸိူင်ႉႁိုဝ်ၶႃႈလႃႇ။ ပေႃးဝႃႈႁဝ်းၶႃႈပဵၼ်မႃး လွင်ႈတၢင်းၸိူဝ်းၼႆႉ ဢၼ်တီႈလႆႈလၢတ်ႈၵႂႃႇၸိူဝ်းၼၼ်ႉ ပွင်ႇဝႃႈ ၸုမ်းသိုၵ်းၶူဝ်းၶဵဝ်လႄႈဝႃႉၼႆႉ တိုၼ်းၽၢတ်ႇၵၼ်လႆႈဢေႃႈ။ ၵွပ်ႈပိူဝ်ႈႁိုဝ် ႁိုဝ်ၽၢတ်ႇၵၼ်လႆႈဢေႃႈ၊ ၵွပ်ႈပိူဝ်ႈဝႃႈ ငဝ်ႈမၼ်းပေႃးပဵၼ် ငဝ်ႈမၼ်းပဵၼ်ဝႃႉ ငဝ်ႈပဵၼ်ဝႃႉတင်းပိုၵ်းယဝ်ႉၶႃႈၼႃႇ။ ၵူၼ်းယိပ်းငဝ်ႈသိုၵ်းၵေႃႈပဵၼ်ဝႃႉ ၼၼ်ႉပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆႉ မၼ်းလီၸၢၼ်ႇၸၢင်ႇတႄႉတႄႉၶႃႈ။ ၼႃႈၶူဝ်းၶဵဝ်ၼၼ်ႉ ၼႃႇသေၶီႈႁႄႈၵွၼ်ႇၶဝ် ပေႃးတေလၢတ်ႈတႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈ သိုၵ်းဝႃႉၵႂႃႇၼေႇပျီႇတေႃႇ ပွၵ်ႈၵမ်းသွင် ဢုပ်ႇသိုၵ်းမၢၼ်ႈ လွင်ႈၵၢၼ် ၽွင်းငမ်း ႁင်းၶေႃထႅင်ႈ။ ဝၼ်းထီႉ 4၊ 8 လိူၼ် ပီ 2026 ၵႂႃႇၶၢဝ်းတၢင်း 2 ဝၼ်း ၸုမ်းသိုၵ်းဝႃႉ UWSA ဢွၵ်ႇၶၢဝ်းတၢင်းၵႂႃႇႁူပ်ႉထူပ်း ၵေႃႇမတီႇပွင်သၢင်ႈ ဢုပ်ႇဢူဝ်းငူပ်ႉငီႉ လွင်ႈငမ်းယဵၼ်လႄႈ ၵၢၼ်ၽွမ်ႉႁူမ်ႈ ၸိူဝ်ႉၸၢတ်ႈ SNPNC တႂ်ႈသိုၵ်းမၢၼ်ႈယိုတ်းမိူင်း တီႈႁူင်းႁႅမ်း ဝဵင်းလူင်ၼေႇပျီႇတေႃႇ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ပီ 2021 ယဝ်ႉၼၼ်ႉ ၸွမ်သိုၵ်းယႃႇပျေႃႉ ႁူဝ်ပဝ်ႈ NSPNC လႄႈ ၸုမ်းသိုၵ်းဝႃႉ UWSA ႁူပ်ႉထူပ်းၵၼ်ပဵၼ်ပွၵ်ႈၵမ်းသွင်။ ပွၵ်ႈၼႆႉ ၶပ်းၶိုင်ဝႆႉတႃႇဢုပ်ႇၵၼ် ၶၢဝ်းတၢင်း 2 ဝၼ်း။ ၽၢႆႇၸုမ်းသိုၵ်းဝႃႉၼႆႉ လုၵ်ႈၸၢႆးႁူဝ်ပဝ်ႈ ပဝ်းယူဝ်ႇၶဵင်ႇ၊ ၵႅမ်ႁူဝ်ပဝ်ႈ ၵဵဝ်ႇၵူဝ်ႇဢၢင်ႇ ၵေႃႈၼမ်းၼႃႈသေ ဢုပ်ႇဢူဝ်းလွင်ႈၵၢၼ်မိူင်းၵၢၼ်သိုၵ်းၵႂႃႇ ဝႃႈၼႆ။ ၽူႈၸမ်ၸႂ်ၵၼ်တင်းၸုမ်းသိုၵ်းဝႃႉၵေႃႉၼိုင်ႈလၢတ်ႈဝႃႈ ဝႃႉတႄႉ ၸွမ်းၼင်ႇမူႇပိူင်မၼ်းမီးၼႆႉ မီးဝႆႉၼၼ်ႉ ၵႂႃႇဢုပ်ႇႁႂ်ႈလႆႈပဵၼ်မႃးၸႄႈမိူင်းဝႃႉၵူၺ်း။ ပွၵ်ႈၼႆႉ ပႃးလုၵ်ႈၸၢႆး ပူဝ်ႇသဵဝ်ႇၵၢင်း မႃးဢုပ်ႇ တၢင်ႇၵေႃႉတႄႉ ၸၼ်ႉသိုၵ်းၶဝ်ပဵၼ်ၸၼ်ႉဢွၼ်ႇၵူၺ်း ငိၼ်းဝႃႈတေႁူပ်ႉဢုပ်ႇ တင်းသိုၵ်းမၢၼ်ႈတူၺ်း ၵမ်းသိုဝ်ႈထႅင်ႈ။ ပေႃးငဝ်းလၢႆးၶႅမ်ႉၵေႃႈ ၸၢင်ႈတေႁူပ်ႉဢုပ်ႇတင်း ဢူးမိၼ်းဢွင်ႇလၢႆႇ ၵမ်းသိုဝ်ႈၼႆ သိုဝ်ႇၶၢဝ်ႇ BBC လၢႆးငၢၼ်းဝႆႉၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ဢုပ်ႇဢူဝ်းသိုၵ်းဝႃႉတင်းသိုၵ်း ၵေႃႇမတီႇသိုၵ်း ၵေႃႇမတီႇၵေႃႇသၢင်ႈၵၢၼ်ငမ်းယဵၼ် တႂ်ႈဢႃႇၼႃႇၸုမ်းသိုၵ်းမၢၼ်ႈယိုတ်းမိူင်း ႁူပ်ႉဢုပ်ႇၵၼ်တီႈၼေႇပျီႇတေႃႇၼၼ်ႉ ႁဝ်းၶႃႈလႆႈၵပ်းသိုပ်ႇတွင်ႈထၢမ်ဝႆႉတီႈ ဢူးၺီႇယၢၼ်ႇ ၽူႈၶၢၼ်ပၢၵ်ႇၸုမ်းသိုၵ်းဝႃႉသေတႃႉ ဢမ်ႇတုမ်ႉတွပ်ႇသင်မႃးၶိုၼ်း။ မိူဝ်ႈၼႂ်းလိူၼ်ၵျုၼ်ႇ ဝၼ်းထီႉ 18 ၼၼ်ႉၵေႃႈ ၸွမ်သိုၵ်းယႃႇပျေႃႉ ႁွင်ႉဢဝ်ၽူႈမီးပုၼ်ႈၽွၼ်း ၼႂ်းၸုမ်းၶဝ်သေ ဢွၵ်ႇၶၢဝ်းတၢင်းၵႂႃႇႁူပ်ႉထူပ်း ဢုပ်ႇဢူဝ်းၸွမ်း ၽူႈၼမ်းသိုၵ်းဝႃႉ တီႈဝဵင်းပၢင်သၢင်း ငဝ်ႈငုၼ်း UWSA။ ၽၢႆႇသိုၵ်းမၢၼ်ႈယိုတ်းမိူင်းတႄႉ ပိုၼ်ၽၢဝ်ႇဢွၵ်ႇမႃး ၼႂ်းႁွင်ႈၵၢၼ်သိုဝ်ႇၶၢဝ်ႇၶဝ် ပဵၼ်တၢင်းၵၢၼ်ဝႆႉဝႃႈ ၵႅမ်ႁူဝ်ပဝ်ႈၸုမ်းသိုၵ်းဝႃႉ ၵမ်ႉထႅမ်ႁၼ်လီၸွမ်း ၶၵ်ႉၵၢၼ်ငမ်းယဵၼ် လူင်ပွင်ၸိုင်ႈၼေႇပျီႇတေႃႇ ႁဵတ်းသၢင်ႈၼၼ်ႉယူႇ ၼႆသေ တေသိုပ်ႇၵမ်ႉၸွႆႈ ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်လႄႈ ၵၢၼ်လွၵ်ႇလႅၼ်ငိုၼ်းတၢင်းဢွၼ်ႊလၢႆႊ ၵျႃးၽႅၼ်ႉၵႂႃႇၼႆယူႇယဝ်ႉ။ ၼင်ႇႁိုဝ်ၵၢၼ်မိူင်း ၼႂ်းၵႄႈၸုမ်းသိုၵ်းဝႃႉတင်းၸုမ်းလူင်ပွင်ၸိုင်ႈ သိုၵ်းမၢၼ်ႈယိုတ်းမိူင်း တေမီးလွင်ႈၶိုၼ်ႈယႂ်ႇ ၶႅမ်ႉလႅပ်ႈမႃးၸိူဝ်းၼၼ်ႉ တေလႆႈဢုပ်ႇဢူဝ်းၵၼ်ၵႂႃႇထႅင်ႈႁူဝ်ယွႆႈမၼ်း လွင်ႈတၢင်းၶႂ်ႈလႆႈၶႂ်ႈပဵၼ် တၢင်းလူဝ်ႇၵၢၼ်မိူင်း ဢၼ်ၸုမ်းသိုၵ်းဝႃႉ တုၵ်းယွၼ်းယူႇၼၼ်ႉၵေႃႈ လႆႈသပ်းတႅင်ႇ တုမ်ႉတွပ်ႇၵႂႃႇၶိုၼ်း ႁႂ်ႈမႅၼ်ႈ ၸွမ်းပိူင်ငဝ်ႈပိုင်းမိူင်း 2008 သေ ၼင်ႇၵႃႈႁဵတ်းပၼ်လႆႈၵေႃႈ တေႁဵတ်းသၢင်ႈပၼ်ၵႂႃႇယူႇၼႆ ၸွမ်သိုၵ်းယႃႇပျေႃႉ လၢတ်ႈၼင်ႇၼႆ။ ၸွမ်းၼင်ႇၽႅၼ်ၵၢၼ် ၼႂ်းၶၢဝ်းတၢင်း 100 ဝၼ်း ၶွင်လူင်ပွင်ၸိုင်ႈသိုၵ်းမၢၼ်ႈ ယိုတ်းမိူင်း တမ်းဝၢင်းဝႆႉဝႃႈ ၽွင်းပၢၼ်ဢူးမိၼ်းဢွင်ႇလၢႆႇ ယုၵ်ႉယွင်ႈၸဝ်ႈၵဝ်ႇ ၶိုၼ်ႈပဵၼ်ၸွမ်ၸိုင်ႈမိူင်းၵူၺ်း ၸွမ်ၸိုင်ႈႁင်းၵူၺ်းၼၼ်ႉ ၵေႃႇမတီႇဢုပ်ႇဢူဝ်းၶၵ်ႉၵၢၼ်ငမ်းယဵၼ်လႄႈ ၽွမ်ႉႁူမ်ႈၵၢၼ်ၸိူဝ်ႉၸၢတ်ႈ NSPNC ၶဝ် ႁူပ်ႉထူပ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူင်းႁူမ်ႈတုမ် ယဝ်ႉတူဝ်ႈၵႂႃႇ တင်းသဵင်ႈ 13 ၸုမ်း။ လႆႈႁူႉဝႃႈ ၸုမ်းသိုၵ်းၶႄႇၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းတႆး SSPP/SSA ဢၼ်ၶဝ်ႈပႃးပဵၼ်ဝႆႉ လုၵ်ႈၸုမ်းဢူၺ်းလီပွတ်းႁွင်ႇ FPNCC ၼၼ်ႉၵေႃႈ မီးၽႅၼ်ၵၢၼ် တေၵႂႃႇႁူပ်ႉဢုပ်ႇဢူဝ်း ၸွမ်းၵေႃႇမတီႇဢုပ်ႇဢူဝ်းၶၵ်ႉၵၢၼ်ငမ်းယဵၼ်လႄႈ ၽွမ်ႉၵၢၼ်ၸိူဝ်ႉၸၢတ်ႈ NSPNC တႂ်ႈသိုၵ်းမၢၼ်ႈယိုတ်းမိူင်း တီႈဝဵင်းလူင်ၼေႇပျီႇတေႃႇ ၼႂ်းလိူၼ်ဢေႃးၵၢတ်ႉ ၼႂ်းလိူၼ်ၼႆႉၼႆ မိူၼ်ၵၼ်ၼႆယဝ်ႉ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ တေၵႂႃႇယွၼ်းၸေႈမိူင်းၸိူင်ႉပိူၼ်ႈၶႃႈ တေႃႇသိုၵ်းၶူဝ်းၶဵဝ်။ ပေႃးတေၵႂႃႇယွၼ်းၸေႈမိူင်းၸိူင်ႉပိူၼ်ႈၼႆ ဢဝ်မိုဝ်းၸီႉၵူၼ်ႈတၢႆၶႃႈၼႃႇ။ ယႃႇပေၵိၼ်ၶဝ်ႈၶႃႈ။ သူပ်းၼၼ်ႉဝႆႉၵိၼ်သူၼ်တိၼ်ဢဝ်လႃႈၶႃႈ ဝႃႈတႄႉၼႃႇ။ ၵူၺ်းၵႃႈ ယႃႇၽိတ်းၸႂ်ဢဝ်ယွၼ်းၼွမ်းၶႃႈၼေႃႈ။ မၼ်းပဵၼ်ၸိူင်ႉႁိုဝ်ၶႃႈၼၼ်ႉ လီၶႂ်ႈၶူဝ်ဝႆႉတဵင်ႈၵဝ်ပိူၼ်ႈ ပေႃးၶႂ်ႈၶူဝ်ၼမ်ႉလၢႆး ပေႃးၵႃႈလဵၼ်ႈၼေႃႈၶႃႈလႄႈၼေႃႈ။ ၸိူင်ႉႁိုဝ်ၶႃႈလႃႇၼႆႉ ႁဝ်းမီးမိူင်းတႄႉတႄႉ သမ်ႉတေၵႂႃႇယွၼ်းဢဝ်မိူင်းတီႈမၢၼ်ႈထႅင်ႈ လႄႈ ပၢႆးဝူၼ်ႉၽူႈဢွၼ်ႁူဝ်ၼၼ်ႉ မၼ်းယူႇတီႈလႂ်ၼၼ်ႉမႃး။ ၼိူဝ်ၵေႃႉႁူဝ်ၶဝ် မီးၶူၼ်ဢဝ်ၶႃႈယဝ်ႉ ၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။